မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉၶႃႈ လႆႈႁၢင်ႈႁႅၼ်းမႃး ၽၢင်ႁၢင်ႈလိူၼ်မူၼ်းႁၢင်ႈလီ လိူၼ်ဢၼ်မႃးၸူးၸမ်လူၵ်ႈလုမ်ႈၾႃႉၵူၼ်းႁဝ်းၶႃႈ မိူဝ်ႈၶမ်ႈဝၼ်းထီႉ 11 တီႈပူၼ်ႉမႃးၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းဝႃႈၼႆၶႃႈ။ ၼႂ်းၶမ်ႈၶိုၼ်းဝၼ်းထီႉ 11 လိူၼ်ထူၼ်ႈထီႉ 6 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉလိုၵ်ႉၶႃႈၼေႃႈ တဵင်ႈၶိုၼ်းၸၢႆႉ တေႃႇပေႃးႁွတ်ႈထိုင်မိူင်းၸမ်လႅင်း ၼႂ်းဝၼ်းထီႉ 12 ၼၼ်ႉၶႃႈ ၵေႃႈလႆႈပဵၼ်ပိူင်ပဵၼ်လိူၼ်မူၼ်း သတေႃႇပူဝ်ႇရီႇ သတေႃႇပူဝ်ႇရီႇမူၼ်းၼႆၶႃႈ။ ပဵၼ်လိူၼ်မူၼ်းဢၼ်ႁၢင်ႈလီ ယဝ်ႉၵေႃႈမႃးၸူးၸမ်လူၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈ တူၺ်းလႆႈၵူႈတီႈၼႂ်းလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈဢေႃႈၼႃ။ လိူၼ်မူၼ်းသတေႃႇပူဝ်ႇရီႇဢၼ်ဝႃႈၼႆႉၶႃႈ မၼ်းၵေႃႈဢမ်ႇလႆႈမၢႆထိုင်ဝႃႈပဵၼ်မၢၵ်ႇမႆႉ မၢၵ်ႇသတေႃႇပူဝ်ႇရီႇၼၼ်ႉၶႃႈၼႃ။ မၼ်းပဵၼ်ယွၼ်ႉပိူဝ်ႈဝႃႈ မိူင်းတၢင်းၵုၼ်ဢမေႇရိၵႃႇၼိူဝ်ၼႆႉ ပဵၼ်ၶၢဝ်းမၢၵ်ႇသတေႃႇပူဝ်ႇရီႇသုၵ်းၼႆႁေၵေႃႈ ၶဝ်ၼႆႉၵေႃႈၸင်ႇလႆႈတင်ႈၸိုဝ်ႈပၼ်မၼ်းဝႃႈ လိူၼ်သတေႃႇပူဝ်ႇရီႇ သတေႃႇပူဝ်ႇရီႇမူၼ်း ဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉၵေႃႈ ပဵၼ်ႁၢင်ႈလိူၼ်မူၼ်း သတေႃႇပူဝ်ႇရီႇ ဝႃႈၸိူင်ႉၼႆၶႃႈၼႃ။ ယွၼ်းႁႂ်ႈပီႈၼွင်ႉၶႃႈၵူႈၵေႃႉ ဢၼ်လႆႈယႅၵ်ႉယဵမ်ႈတူၺ်းႁၼ်ၼႆႉၵေႃႈ ႁႂ်ႈမီးတၢင်းၵျေႃႇမူၼ်ႈသိူဝ်းၸႂ်ၵၼ်သေ ႁႂ်ႈပဵၼ်ၽူႈၵၢမ်ႇလီၵၼ်ၵူႈၵေႃႉၶႃႈ။ ၵမ်းၼႆႉတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၶႃႈၼႃ။ တေယွၼ်းဢဝ်ၽၢင်ႁၢင်ႈလိူၼ်ၼႆႉၼႄသေၵေႃႈ ၶႃႈတေဢၢၼ်ႇတၢင်းႁၼ်ထိုင် ပီႈၼွင်ႉၶႃႈၵႂႃႇၼႆၶႃႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင် ပၼ်တၢင်းၶႆႈၸႂ် ပၼ်ၶေႃႈထတ်းသၢင်မႃးလႄႈ ၸိူဝ်းၼႆႉ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ မႃးထႅင်ႈၶႃႈ ၶမ်းသႃႇႁဝ်း တုင်းတၵ်ႉမႃး ပၼ်ႁႅင်းယူႇၶႃႈ တင်းသွင်တီႈ။ ဢူဝ်း ယိၼ်းၸူမ်းတႄႉတႄႉၶႃႈ။ ယဝ်ႉၵေႃႈ ပီႈႁဝ်းၶႃႈထႅင်ႈၵေႃႉၼိုင်ႈၶႃႈၼႃ ပၼ်တၢင်းႁၼ်ထိုင်မႃးတီႈ ဢွၼ်ႇယိင်းၵဝ်လိူၼ် ၺႃးပေႃႈသိုပ်ႇၵၼ်ႉၸၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈလီ ပေႃႈတင်းမႄႈၼႆႉ ႁဵတ်းလႆႈၼႃႇၼေႃႈ ၼႆၶႃႈဝႃႈ။ ဢဵတ်းလူတႄႉၶႃႈၼေႃႈ ၵုသူဝ်ႇၵၢမ်ႇသင် ပႆႇမႃးႁၢႆႉ ၶႂ်ႈဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ပီႈႁဝ်းလီၸႃႉၼႃႇယဝ်ႉ တၢင်းပဵၼ်ၶူဝ်ႇဝိတ်ႉၼႆႉ ပီၼႆႉတႄႉၵေႃႈ ပဵၼ်ၶူဝ်ႇဝိတ်ႉ 25 ယဝ်ႉယူႇ။ ဢူဝ်း တႄႉၼေႃႈ မိူဝ်ႈလဵဝ်ပဵၼ်ပီ 25 ယဝ်ႉၼႃႇၼေႃႈ။ တၢင်းပဵၼ်ၶူဝ်ႇဝိတ်ႉၼႆႉၶႃႈၼႃ လိူဝ်သေဝႃႈ ပေႃးဝႃႈပဵၼ်ယဝ်ႉၼႆ မၼ်းတိူဝ်ႉၶိုၵ်ႉတွၼ်ႈတႃႇပၢႆးယူႇလီယဝ်ႉ ဢမ်ႇၸႂ်ႈၶႃႈ။ လွင်ႈဢွၵ်ႇတႃဢွၵ်ႇတၢင်း ဢွၵ်ႇၶၢဝ်းတၢင်း ဝႃႈသင်ဝႃႈၸိူင်ႉၼႆၵေႃႈ ယၢပ်ႇထႅင်ႈၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈတေၵႂႃႇတၢင်ႇဝၢၼ်ႈတၢင်ႇမိူင်းလႄႈ ၸိူင်ႉၼႆၼႆႉ ဢလူဝ်ႇဝႆႉ သုၵ်ႉသၵ်ႉဝႆႉဢေႃႈၼႃ မၼ်းတေလႆႈမီးဝႂ်ႁပ်ႉႁွင်းဢၼ်ၼၼ်ႉ တေလႆႈ သမ်ႉယႃႁႄႉၵင်ႈ ဝႃႈသင်ဝႃႈၸိူင်ႉၼႆၶႃႈၼႃ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ယႃႇပေႁႂ်ႈမၼ်းႁၢဝ်ႈႁႅင်းသေၵမ်းၼႆၶႃႈၼႃ။ မႃးထႅင်ႈ ၶဝ်တၵ်ႉမႅၼ်ႈတႄႉၶႃႈၼႆၶႃႈဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈမေႃလူၸိုဝ်ႈယႂ်ႇ ၶဝ်တၵ်ႉၼႆဝႆႉ လွင်ႈတေပဵၼ်ၼႂ်းလုမ်ႈၾႃႉၼႆၶႃႈၼေႃႈ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၵေႃႈၼေႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ပႂ်ႉထွမ်ႇယူႇတႃႇသေႇဢေႃႈၶႃႈ။ ယိၼ်းၸူမ်းတႄႉတႄႉၼေႃႈ တီႈတုင်းတၵ်ႉယဝ်ႉၵေႃႈ ပၼ်ဢဵၼ်ပၼ်ႁႅင်းၵၼ်ၸိူင်ႉၼႆၶႃႈဢေႃႈ။ ႁၵ်ႉၽူဝ်ၼႃႇလိူဝ်သေလုၵ်ႈ ဢၼ်ဝၢင်းယူႇၼေႃႈ ၼႆဝႃႈ။ ဢဵတ်းလူတႄႉ လုၵ်ႈဢွၼ်ႇၸင်ႇႁႃလႆႈမီး 6-9 လိူၼ်ၵူၺ်းၼႆၶႃႈၼေႃႈ ၵေႃႈလူႉသဵင်ႈၵႂႃႇယဝ်ႉ ႁဵတ်းၸိူင်ႉၼႆၼႃ။ ဢေႃႈၶႃႈ မႃးထႅင်ႈၶႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ ဢၼ်ၼႆႉၵေႃႈ ပီႈၸၢႆးဢွင်ႇႁဝ်းၶႃႈၼေႃႈ တႅမ်ႈမႃးဝႃႈ သိူဝ်ၼႆႉဢမ်ႇၶူပ်းမႃ သိူဝ်ၼင်ႇၵၼ်ၶူပ်းၵၼ်ၵူၺ်းၼႄ ဝႃႈတႄႉ ၵႂၢမ်းလၢတ်ႈၼႆႉ လၢတ်ႈၼႆႉ မၢင်ၸိူဝ်းမၢင်လွင်ႈ မၼ်းတုမ်ႉတိူဝ်ႉႁႅင်းၶႃႈ ၼႆၶႃႈဝႃႈၼေႃႈ။ မၼ်းတုမ်ႉတိူဝ်ႉႁႅင်း မၢင်လွင်ႈၼႆႉ မၼ်းလွင်ႈယႂ်ႇၼႆၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ပီႈၸၢႆးဢွင်ႇႁဝ်းၶႃႈ တီႈပၼ်တၢင်းႁၼ်ထိုင်မႃး ယဝ်ႉၵေႃႈ ပၼ်တၢင်းၶႆႈၸႂ်မႃးၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ ၶႃႈဢမ်ႇႁူႉဝႃႈ ပီႈႁဝ်းၶႃႈ ၶႂ်ႈမၢႆထိုင်ဝႃႈ ၸိူင်ႉၼင်ႇႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ သမ်ႉၵႂႃႇဝူၼ်ႉမႅၼ်ႈၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၼႆၶႃႈ။ ဢၼ်တီႈၶႃႈဢဝ်မႃးလၢတ်ႈ ၵဵဝ်ႇၵပ်းလူၺ်ႈလွင်ႈပၢႆးဝူၼ်ႉလႄႈ မၢၵ်ႇႁူဝ်ၸႂ်သိူဝ် ဢၼ်ဝႃႈၼၼ်ႉ ၶႃႈၶႂ်ႈမၢႆထိုင်သိူဝ်တႄႉတႄႉၶႃႈၼႃႇ။ ၶႃႈဢမ်ႇလႆႈမၢႆထိုင် တၢင်ႇၸိူဝ်ႉတၢင်ႇလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈဢဝ် ဢပုမ်ႇ ဢၼ်တီႈဢပုမ်ႇဝႃႈ လွတ်ႈမွၼ်းၵႂၢမ်းသွၼ်ၸႂ် ဢၼ်ၽူႈႁူႉၶဝ် ပိူၼ်ႈတႅမ်ႈဝႆႉ ႁေၵေႃႈ ဢဝ်မႃးသိုပ်ႇဢၢၼ်ႇၼႆၼႆၶႃႈၼႃႇ။ ၶႃႈဢမ်ႇလႆႈလၢတ်ႈဢွမ်ႈၵႂႃႇဢွမ်ႈမႃး ဢမ်ႇၼၼ်ၵေႃႈ ၶႂ်ႈမၢႆထိုင်သင်သင်ၸိူင်ႉႁိုဝ် မၼ်းဢမ်ႇၸႂ်ႈၶႃႈ။ ၶႃႈႁဝ်းၼႆႉ ပဵၼ်ၵူၼ်းသိုဝ်ႈသိုဝ်ႈၵူၺ်းၼႆၶႃႈၼေႃႈ။ ၶႃႈလၢတ်ႈလွင်ႈသွၼ်ၸႂ်ၵေႃႈ ပဵၼ်ဢပုမ်ႇသွၼ်ၸႂ် ၸိူင်ႉၼၼ်ၵူၺ်းၼႆၶႃႈၼႃႇ။ ၵွပ်ႈၼၼ်လႄႈ ပီႈႁဝ်းယႃႇပေဝူၼ်ႉၼမ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ပၼ် ယိၼ်းၸူမ်းတီႈဢၼ်ပၼ်တၢင်းၶႆႈၸႂ်မႃးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈသိူဝ်ဝႃႈသင်ဝႃႈၸိူင်ႉၼႆၼႆၶႃႈ တေယွၼ်းလၢတ်ႈဢိတ်းၼိုင်ႈၶႃႈၼေႃႈ။ ဢၼ်ပေႃးႁဝ်းမႃးလဵပ်ႈႁဵၼ်းလွင်ႈတူဝ်သတ်းၼႆႉၶႃႈၼႃႇ မၼ်းတေမီးဝႃႈ သတ်း ပႃႇ ဢၼ်ပဵၼ်ၸဝ်ႈပႃႇ ราชาแห่งสัตว์ป่า ၼႆႉၼေႃႈ။ ပိူၼ်ႈတေဝႃႈ ဢၼ်ယႂ်ႇဢၼ်လူင် ဢၼ်ပဵၼ်ၶုၼ်ႁေႃၶမ်းလူင်သတ်းပႃႇ ဢၼ်ၼၼ်ႉၸိူင်ႉၼႆ။ ပေႃးဝႃႈႁဝ်းၶႃႈတူၺ်းၼႂ်းဢပုမ်ႇ ႁဝ်းၶႃႈဢၢၼ်ႇ ႁဝ်းၶႃႈတေႁၼ်ၶႃႈၼေႃႈ ၵေႃႈတေမီးမိူၼ်ၸိူင်ႉၼင်ႇ သၢင်ႇသီႈႁႃႉ သိူဝ်ႁႃႉ ၸၢင်ႉႁႃႉ ဢၼ်ပဵၼ်သတ်းလူင်တူဝ်ယႂ်ႇယႂ်ႇၸိူင်ႉၼႆၼႆႉၼႃႇ ၶဝ်ၼႆႉၵေႃႈမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် မႃႇၶႅင်ႁႅင်းၵိုမ်း ပေႃးယဝ်ႉၵေႃႈ ပေႉပုၼ်ႈပိူၼ်ႈဝႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၸွင်ႇမႅၼ်ႈ ပေႃးဝႃႈပဵၼ်သိူဝ်ဝႃႈသင်ဝႃႈၸိူင်ႉၼႆ ပိူၼ်ႈၵေႃႈသမ်ႉပေႃးၵူဝ်ယမ်လူင်ဝႆႉ ၵွပ်ႈပိူဝ်ႈဝႃႈ မၼ်းႁၢဝ်ႈမၼ်းၵျၢမ်းဝႃႈ မၼ်းလႅၼ်ႈဝႆးၼႃႇဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၼွင်ႉမႃၼွင်ႉမႅဝ်းဝႃႈသင်ဝႃႈၸိူင်ႉၼႆ ႁမ်ႉ ဝူဝ်းဝႃႈမူဝႃႈ ႁဵတ်းၼႆသမ်ႉ ဢၼ်ၼႆႉသမ်ႉ မၼ်းပဵၼ်တူဝ်သတ်း ဢၼ်ယူႇၸွမ်းႁိူၼ်း ဢၼ်ပဵၼ်ၵူၼ်းလဵင်ႉ ႁဵတ်းၼႆၶႃႈၼႃႇ။ ၵူၼ်းလဵင်ႉၶဝ်ၸင်ႇၵွႆႈလႆႈၵိၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ သိူဝ်သတ်းဢၼ်ယူႇၼႂ်းပႃႇထိူၼ်ႇလိုၵ်ႉၼႆႉ ၶဝ်သမ်ႉႁႃၵိၼ်ႁင်းၵူၺ်းႁဵတ်းၼႆ။ ဢၼ်ၶႃႈၶႂ်ႈလၢတ်ႈၼႆႉ မၼ်းပဵၼ်လွင်ႈတူဝ်သတ်းယူဝ်းယူဝ်းၸိူင်ႉၼႆၵူၺ်း ယႃႇပေဝူၼ်ႉၼမ်ႁဵတ်းၼႆၶႃႈၵွၼ်ႇၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းဝၼ်းမိူဝ်ႈၼႆႉၶႃႈၼႃႇ ဢမ်ႇဝႃႈတေပဵၼ်ၼွင်ႉမႃၼွင်ႉမႅဝ်းၶဝ်ၼႆႉၵေႃႈ ၶဝ်ၵေႃႈလီႁၵ်ႉပေႃးတၢၼ်ႇသင်ၶႃႈၼေႃႈ။ ယဝ်ႉၵေႃႈ မၢင်ၵေႃႉၼႆႉ မၢင်တူဝ်ၼႆႉ ၵၢမ်ႇလီပေႃးတၢၼ်ႇႁၢင်ႈၶႃႈၼႃႇ။ မၼ်းၸိူင်ႉၼင်ႇဝႃႈ မီးၸဝ်ႈမၼ်းလဵင်ႉလီၼႃႇၼႆၶႃႈၼႃႇ။ မိူၼ်ၼင်ႇဝႃႈ ဢူဝ်း လုမ်းလႃးတူၺ်းထိုင် ပေႃးဝႃႈယုမ်ႇလီၵိၼ်ဝၢၼ်ၵေႃႈ ဢဝ်ၵႂႃႇတီႈႁူင်းယႃဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းပွင်ႇလႅင်းၼႄပၼ်ၶႃႈၼႃႇ။ ယႃႇပေဝူၼ်ႉၼမ်ၶႃႈၼေႃႈ။ ၶႃႈတႄႉၵေႃႈ ၶႂ်ႈလၢတ်ႈၼႄႁဵတ်းၸိူင်ႉၼၼ်ၵူၺ်းၼၼ်ႉၶႃႈၼႃႇ။ ပဵၼ်ဝႆႉႁဵတ်းၼႆဝႃႈ ၵမ်းၼႆႉ မႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈ။ ထွမ်ႇယူႇတီႈလႂ်ၶႃႈ။ တူင်ႉတၢင်းမႃးလႆႈ မႂ်ႇသုင်ၵၢင်ဝၼ်းၶႃႈ။ ထွမ်ႇၶၢဝ်ႇယူႇတႃႇသေႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ။ ၵၢၼ်တီႈႁဝ်းၶႃႈ လဵပ်ႈႁဵၼ်းလႄႈ ပိုတ်ႇၸႂ်ၵႂၢင်ႈၵႂၢင်ႈၼႆႉ ပဵၼ်လွင်ႈတီႈလီ။ ဢေႃႈ ၸႂ်ႈယဝ်ႉၶႃႈ။ မႅၼ်ႈတႄႉတႄႉၶႃႈၼေႃႈ။ ၵၢၼ်တီႈႁဝ်းၶႃႈ ထွမ်ႇတၢင်းႁူႉတၢင်းႁၼ် ဢမ်ႇၼၼ်ၵေႃႈ ၵၢၼ်တီႈႁဝ်းၶႃႈ ပိုတ်ႇဢူၵ်းပိုတ်ႇၸႂ် ယဝ်ႉၵေႃႈ လဵပ်ႈႁဵၼ်းဝႃႈ လၢႆလၢႆဢၼ်လၢႆဢၼ်ၼႆႉ လိူဝ်သေဝႃႈ ႁဵတ်းႁႂ်ႈႁဝ်းၶႃႈ လႆႈႁဵၼ်းႁူႉၼမ်ၼမ်ၵႂၢင်ႈၵႂၢင်ႈၵူၺ်းဢမ်ႇၵႃး မၼ်းၵေႃႈႁဵတ်းႁႂ်ႈမၢၵ်ႇႁူဝ်ၸႂ်ႁဝ်းၶႃႈၼႆႉ တိုဝ်းပိုတ်ႇၵႂၢင်ႈမႃး။ ပေႃးဝႃႈပိုတ်ႇၵႂၢင်ႈမႃး ႁၼ်ၵႂၢင်ႈမႃးၼႆ လွင်ႈမၢင်မဵဝ်းမဵဝ်းၼႆႉ မၼ်းၵေႃႈဢမ်ႇၸႂ်ႈလွင်ႈၶွင်ႉၶမ်ဢီႈသင်ၼႆၶႃႈၼေႃႈ။ မႃးထႅင်ႈၶႃႈ ထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈ ဢေႃႈၶႃႈ ယိၼ်းၸူမ်းၶႃႈ။ ယူႇတီႈမူႇၸေႊသေ ႁပ်ႉထွမ်ႇယူႇၼႆၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇ လီထွမ်ႇ ဢေႃႈ လႆႈၸႂ်ထွမ်ႇၶႃႈၼေႃႈ။ လႆႈၸႂ်ထွမ်ႇၶၢဝ်ႇလၢၵ်ႇလၢႆးလႄႈ ၸိူင်ႉၼႆၼေႃႈ။ ထွမ်ႇယိၼ်းယဝ်ႉၵေႃႈ ယုမ်ႉၸွမ်းၶဝ် ဢေႃႈ ယိၼ်းၸူမ်းၶႃႈ။ ၼမ်ႉယၢတ်ႇပၢၼ်ဢွၼ်ၼႆၶႃႈဝႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ႁပ်ႉထွမ်ႇပၼ်ႁႅင်းယူႇ ၵဵဝ်ႇၵပ်းလူၺ်ႈလွင်ႈမိူင်းတႆးလႄႈ ၸိူင်ႉၼႆၶႃႈ။ ၸႂ်မိူင်းတႆးၼႆႉ မိူဝ်ႈၼႆႉၶႃႈၵေႃႈ လႆႈဢဝ်လၢႆးႁူဝ်ယွႆႈယႅမ်ႉမၼ်းပႃး လၢတ်ႈပႃး ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈ ပေႃးဢမ်ႇယွမ်းႁပ်ႉ လူဝ်ႇၽွမ်ႉၵၼ် သၢၼ်ၶတ်းၼႆၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ။ ဢမ်ႇႁၼ်ထိုင်သေဢိတ်း ပၼ်သီႇလူဝ်ႇမႃးၼႆၼေႃႈ။ ပေႃးပဵၼ်ၵၢၼ်မိူင်းတႆး တေၸၢင်ႈလႆႈၶိုၼ်းယူႇႁိုဝ်ၼေႃႈဝႃႈ ပေႃးပဵၼ်ၼၼ်ဝႃႈ မိူင်းတႆး ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၶႃႈ လၢႆလၢႆၵေႃႉ ၵေႃႈမီးၵႂၢမ်းထၢမ်ၶႃႈၼေႃႈ။ မႃးထႅင်ႈၶႃႈ မိူၼ်တႆးႁဝ်းသွင်ၸုမ်းၼၼ်ႉ လွင်ႈဢၼ်တီႈၶႃႈမႃးလၢတ်ႈလွင်ႈသိူဝ်မိူဝ်ႈဝႃးၼၼ်ႉၶႃႈၼေႃႈ ၶႃႈၶႂ်ႈမၢႆထိုင်သိူဝ်ၼၼ်ႉၼေႃႈၶႃႈ ၶႃႈဢမ်ႇလႆႈမၢႆထိုင်တၢင်ႇမဵဝ်းၶႃႈၼႃႇ။ ဢၼ်ၼႆႉၵေႃႈယွၼ်းၼွမ်းၶႃႈၼႃႇ တီႈႁဵတ်းႁႂ်ႈပီႈၼွင်ႉၶႃႈလႆႈဝူၼ်ႉၼမ်ၼႆၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼႃႇ ပေႃးဝႃႈ သိူဝ်ၼႆႉ လၢႆလၢႆၵေႃႉၵေႃႈတေႁူႉဝႃႈပဵၼ်မိၵ်ႈမၢႆၶွင်တႆးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈလၢတ်ႈလွင်ႈသိူဝ်ၵေႃႈ ၶႂ်ႈမၢႆထိုင်ဝႃႈၸိူင်ႉၼၼ်ၸိူင်ႉၼႆယူႇၼႆ ဢၼ်တႄႉမၼ်းတႄႉၵေႃႈ ဢၼ်တီႈၶႃႈလၢတ်ႈမိူဝ်ႈဝႃးၼႆႉ ၶႃႈၶႂ်ႈမၢႆထိုင်ဝႃႈပဵၼ်လွင်ႈသိူဝ်ၼၼ်ႉၵမ်းသိုဝ်ႈၶႃႈ။ ဢၼ်ၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ သိူဝ်ၼႆႉပဵၼ်ၸဝ်ႈပႃႇၶႃႈၼႃႇ ၸဝ်ႈပႃႇ ၸဝ်ႈၶဝ် ၸဝ်ႈႁၢင်ႈ ႁဵတ်းၸိူင်ႉၼႆ။ ပေႃးဝႃႈပဵၼ်ၼွင်ႉမႃၼွင်ႉမႅဝ်းၼႆၵေႃႈ သမ်ႉပဵၼ်တူဝ်သတ်းတီႈဢၼ်ၵူၼ်းဝၢၼ်ႈလဵင်ႉဝႆႉ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်မၼ်းပၼ်တွၼ်ႈသွၼ်ဝႃႈ ပေႃးဝႃႈႁဝ်းၶႃႈတေၵႂႃႇထဵင် ဢမ်ႇၼၼ်ၵႂႃႇၽိတ်းၸွမ်းၽႂ်ၼႆ ႁဝ်းၶႃႈလူဝ်ႇလႆႈတူၺ်းၵွၼ်ႇဝႃႈ ၶဝ်ပဵၼ်ၽႂ် ၸွင်ႇႁဝ်းၶႃႈသမ်ႉၵိုင်ႇငၢမ်ႇႁိုဝ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၵႂႃႇ မၼ်းပဵၼ်လွင်ႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၵွပ်ႈၼၼ် ယႃႇပေဝူၼ်ႉၼမ်ၶႃႈၼႃႇ။ ဢေႃႈၶႃႈ ထၢင်ႇတေလီသမ်ႉလႆႈပဵၼ်ၽေး ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လွင်ႈမေးၼႃႈမေးတႃၼႆၶႃႈၼေႃႈ။ ၵေႃႈယိၼ်းၸူမ်းတီႈပၼ်တၢင်းၶႆႈၸႂ်မႃးၶႃႈၼေႃႈ။ မိူဝ်းၼႃႈၵေႃႈ တေလႆႈတိူဝ်းၾၢင်ႉသတိၼႆၶႃႈၼႃႇ ၵူဝ်ပီႈၼွင်ႉၶႃႈလႆႈဝူၼ်ႉၼမ်ၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ ပီႈၸၢႆးႁဝ်း လွင်ႈဢၼ်ပဵၼ်ယူႇပွတ်းႁွင်ႇၼၼ်ႉ မၼ်းပဵၼ်ၽႅၼ်ၵၢၼ်မိူင်းၶႄႇလႅင်ၶဝ်ၵူၺ်းဢိူဝ်ႈၼၼ်ႉၼႆၼေႃႈ။ ပေႃးမႃးတူၺ်းႁိူၼ်းယေးၵေႃႈ လူႉၵွႆၵႂႃႇတင်းၼမ်ၼႆၶႃႈၼႃႇ။ မႃးထႅင်ႈၶႃႈ ၶႃႈႁဝ်းၵေႃႈလႆႈၸႂ်သၽႃႇဝမိူၼ်ၵၼ်။ သၽႃႇဝၼႆႉႁၢင်ႈလီၼေႃႈ။ ၸွင်ႇဝႃႈၼၼ်ႁႃႉ ဢမ်ႇဝႃႈၽူႈၸၢႆးသေဢမ်ႇဝႃႈ ၽူႈယိင်းသေဢမ်ႇဝႃႈၼႆ ၶႃႈဝႃႈႁၢင်ႈလီသၽႃႇဝၼႆႉ မၼ်းပဵၼ်ဢမတ တူၺ်းဢမ်ႇဢိမ်ႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၼ်ထိုင်သုၼ်ႇတူဝ်ၵူၺ်းၶႃႈၼေႃႈ။ မၢင်ၵေႃႉတႄႉၵေႃႈဝႃႈ ဢူဝ်ႈ ၶဝ်တႄႉသူင်ႁဵတ်း ဢမ်ႇပဵၼ်သင် ပေႃးဝႃႈသူ မိူၼ်ၸိူင်ႉဝႃႈ သူင်ႁဵတ်းလႄႈ ၸႂ်ႁဵတ်းၵေႃႈ မၼ်းၵေႃႈယူႇတီႈပၢႆးဝူၼ်ႉၶွင်ၵေႃႉၵေႃႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ယူႇတီႈသႅၼ်ဝီသေ ႁပ်ႉထွမ်ႇယူႇၶႃႈ၊ ယူႇမိူင်းၶႄႇသေ ႁပ်ႉထွမ်ႇယူႇ ၵူႈၶၢဝ်းယၢမ်း ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း တီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ ပၼ်တၢင်းႁၼ်ထိုင် ပၼ်တၢင်းၶႆႈၸႂ်မႃးလႄႈ ၸိူင်ႉၼႆၶႃႈၼႃႇ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။